သင်ဝႃႈတူၺ်းၵွၼ်ႇၶႃႈၼေႃႈ ထွမ်ႇၵေႃႈထွမ်ႇၵွၼ်ႇတႃႉ ၸဝ်ႈတႃႇၼၶၢမ်ႇငဝ်းၶဝ်ၶႃႈၼေႃႈ လၢၼ်ၼွင်ႉၸၢႆးၶႃႈ သူႇမႅင်ႇၽူႈလႄႈလေႃႇမီး။ သင်ဝႃႈတူၺ်းၵွၼ်ႇၶႃႈလူး ထႆႇႁၢင်ႈပႃးပီႇတီႇယူဝ်ႇ ဢဝ်ႁႂ်ႈၸီႉၸီႉ လၢၼ်ၼွင်ႉၸၢႆးသၢင်ႇလႄႈ ၵျေႃႇႁိုဝ်ယၢမ်းၼေႃႈ ၶဝ်ႈၽူင်းၽႂ်လႃႇၸဝ်ႈၼႆ။ သင်ဝႃႈတူၺ်းၵွၼ်ႇၶႃႈလူး ၸဝ်ႈတႃႇၼၶၢမ်ႇငဝ်း ၸွင်ႇလူင်ၶႃႈၼေႃႈ ႁူင်ၸိုဝ်ႈလူး ယၵ်ႉတူၺ်းတီႈမိုဝ်းၵေႃႈ တိုဝ်းသႂ်ႇဝႅၼ်ၶမ်း။ သင်ဝႃႈတူၺ်းၵွၼ်ႇၶႃႈလူး ဢၼ်ၼႆႉ ၸပ်းသေၵႃႈဝႅၼ်ပႃႇၵီႇလူဝ်ႇ သူၸဝ်ႈမီးဝႆႉလၢႆလမ်း လၢၼ်ၼွင်ႉၸၢႆးသၢင်ႇလႄႈ ၵျေႃႇႁိုဝ်ၸၢင်ႈမႃးႁူႉမႃးႁၼ်လႃႇၸဝ်ႈၼႆ။ သင်ဝႃႈတူၺ်းၵွၼ်ႇၶႃႈလႄႈၼေႃႈ ႁၢင်ႈဢဝ်ပီႇတီႇယူဝ်ႇ ဢလူဝ်ႇၸဝ်ႈမီးၼင်ႇၼေႃႈ ယိူင်းဢၢၼ်းၶႃႈဝႃႈ ပိူၼ်ႈပေႃးတၢင်ႇပၼ်ၸိူဝ်းလၢဝ်းပၼ်ႇၼေႃႈ ၼႃႈမႄႈယႂ်ႇၼေႃႈ ထုင်ႉမိူင်းလႄႈၶႃႈၼႆၼေႃႈ။ ၽဵင်းထုင်ႉတႆးႁဝ်းၶႃႈ လႆႈၵမ်ႇၽႃႇႁႂ်ႈႁူႉႁၼ်ၶႃႈ။ သင်ဝႃႈဢၼ်ၼၼ်ႉၵေႃႈ မိူင်းတႆးၵုင်းၵျွင်းၶႃႈၼေႃႈ ၸဝ်ႈၵဝ်ႇငိုၼ်းသူၼႂ်းထူင်လႄႈ ၼႂ်းထူင်ၶႃႈဝႃႈ ၼႃႈမႄႈယႂ်ႇ လူႉသတ်းတၢင်းႁူင်ႇ ပေႃးၵေႃႈတၢင်ႇပဵၼ်သင်ပွႆႇ ၼေႃႈ ပေႃးႁဵတ်းၼုမ်ႇၼေႃႈ။ သင်ဝႃႈတူၺ်းၵွၼ်ႇၶႃႈလူး ၸွမ်းၼင်ႇၸဝ်ႈတႃႇၼၶၢမ်ႇငဝ်း ၶဝ်တႅင်ႇသေလႄႈ သူတွင်းၸိုဝ်ႈႁႂ်ႈပေႃးမၢၼ်ႇ ဢၼ်လွင်ႈပၢႆးပိင်ႇၺႃႇၺၢၼ်ႇ ဢိူဝ်ႈၼေႃႈ ၸွမ်းၸွႆႈၸွမ်းထႅမ်မႃးၼႆဢေႃႈ။ ဢေႃႈ ပွႆးသင်လွင်းၶႃႈ ၸွႆႈၸွမ်းၼႆၶႃႈဢေႃႈ။ ၽဵင်းထုင်ႉတႆးႁဝ်းမီးၼၼ်ႉ။ သင်ဝႃႈၵေႃႈမႆႈတၢၼ်ႇၵေႃႈတၢၼ်ႇ ယႃႇယႃႇလၢႆသၼ်ႇၼေႃႈ တႆးၶႃႈ ပီႈဝၢင်းႁဵၼ်းၼႃႇၶႃႈယဝ်ႉ။ သမ်ႉဝႃႈၵႂၢမ်းမၢၵ်ႇ ပေႃးတီႈႁိုဝ်ၸႂ်ၼေႃႈ ဢေႃႈ တေႃႇၶိုၼ်းမၢၵ်ႇဢဝ်ၸဝ်ႈတူဝ်ယူႇ။ သင်ဝႃႈဢဝ်ၼမ်ၵေႃႈ ယူႇၸႂ်သင်ႇလၼ်ႇၶႃႈႁဝ်းမေႃႈ ယုမ်ႇပဵင်းတူၼ်ၸႂ် ၶေႃႈၵႅၼ်ႇတေႃႇၸၼ်ထွမ်ႇတူၺ်း ၼိုင်ႈတူၺ်းသွင်ၵႂႃႇၼႃႇဢေႃႈ။ ဢေႃႈၶႃႈၼေႃႈ ႁဝ်းၶႃႈ တေၸူးပၼ်လွႆးလွႆးၼႆ ၸူးတေႃႇၼႃႈပွႆးလူင် ၼႆၸိူင်ႉၼၼ် ၸူးၼႃႈတၢင်းမေႃ ဢၼ်ၼွင်ႉၸၢႆးၶႃႈ ၼႆ တေၸူးတၢင်းပၼ်ၼႆ ၸိူင်ႉၼၼ်ၼေႃႈ။ ဝတ်ႉသၽႃႇဝယဝ်ႉ ၵမ်းၼႆႉ သမ်ႉဢဝ်တႆးယွတ်ႈတႆးဢွၼ်ႇႁဝ်း။ သင်ဝႃႈ မိူဝ်ႈၵႆႈပုင်ႇၼႃႇ သုရႃႇ တွင်ႇပုင်ႇသွင်ႇ ၶိုၼ်ႈထၢၼ်ႇပုင်ႇသၢမ်လမ်းမႃး သင်ဝႃႈ ၵမ်းၼႆႉ ၶႃႈတေၸဵၼ်းၸႃႉလွႆးလွႆး ၶႃႈၼေႃႈ ၶိုၼ်းၽွႆး ၶေႃႈၵႂၢမ်းမႃးလႅင်းၵႃႈၵႆ ဝၢႆႇၸူးၸဝ်ႈတႃႇၼၶၢမ်ႇငဝ်းပွႆးလူင်။ ၶႅမ်ႉၼႆၶႃႈ ၶႅမ်ႉၼႆၶႃႈ။ ၵႂၢမ်းၸိူဝ်းၼႆႉၼႆႉ မၼ်းတႅမ်ႈဢွၵ်ႇမႃးၼႂ်းၸႂ်ႁွင်ႉၵမ်းလဵဝ်ၼႆၶႃႈၼေႃႈ။ ပဵၼ်ၽဵင်းထုင်ႉတႆးႁဝ်းၼႆၶႃႈ။ ၼႃႈတူၺ်းၶႃႈလူးၼေႃႈ သဵင်ငိုၼ်းၼႃႈတီႈထူင်လီၼေႃႈ တီႈထူင် လႆႈႁဵၼ်းဢဝ်ပေႃႈမႄႈယွတ်ႈၸဝ်ႈလူင်ၼႆႉ ၶႃႈမႃးၸဝ်ႈတႃႇၼၶၢမ်ႇငဝ်းပွႆး လႄႈ ၵုင်ႇမုၼ်ၵႅမ်ၶိုၼ်းၼႃႈမျႃး။ ၵႃႈသၢႆၼႂ်းဢိၼ်ႇထႃႇၼႅတ်ႉဢိတ်း။ ၽဵင်းထုင်ႉတႆးႁဝ်းၼႆၶႃႈဢေႃႈ ပွႆးသင်လွင်းၼႆၶႃႈ။ ပေႃးဝႃႈႁၢမ်ၶႄႇ ဢဝ်သင်လွင်းၵႂႃႇလိုဝ်ႈယဝ်ႉၼႆ။ ဢၼ်ၼႆႉၶိုဝ်းၵႃႈႁူမ်ႈပႃးလုၵ်ႈၽူင်းၶႃႈၼေႃႈ။ ဢၼ်ၼႆႉၶိုဝ်းၵႃႈႁူမ်ႈပႃးလုၵ်ႈၽူင်း ႁၢင်ႈပႃးပီႈတီႈယူႇ ဢၼ်ၸဝ်ႈတႃႇၼႁဝ်းၶႃႈယၢင်ႇလူႇ ဢၼ်ၼၼ်ႉႁဵတ်းၼႃႈႁႂ်ႈပဵင်းၸႂ်ဢႃႈၶႃႈၼေႃႈ။ ဢေႃႈ ၶႃႈၼေႃႈ။ ၸဝ်ႈတႃႇၼလူင်ၶဝ် သမ်ႉထွမ်ႇဢေႃႈ တေထွမ်ႇၶိုၼ်းဢေႃႈ တေၶႃႈသူပၼ်ၼႆၶႃႈဢေႃႈ။ သင်ဝႃႈတီႈၵႂႃႇၼႃႈၶႃႈလႄႈၼေႃႈ ပိူၼ်ႈၵေႃႈဝႃႈၵုင်းၵျွင်းၶႃႈၼေႃႈ ၶႃႈၼေႃႈၵေႃႈဝႃႈၵုင်းၵျွင်းၶႃႈယဝ်ႉ။ ၸဝ်ႈတႃႇၼပွႆးလူင် တီႈၸူၵ်းဢဝ်ငိုၼ်းလီၼႂ်းထူင်ၶႃႈၼေႃႈ။ ၶႅၼ်းၼႃႇ ပဵၼ်ပွႆးလူင်ၵႂႃႇၼေႃႈ ၼႃႇမႄႈယႃႇ ပဵၼ်ၸဝ်ႈတႃႇၼမႂ်ႇမႂ်ႇ ၼႂ်းပွၵ်ႉလႄႈၶႃႈ မူႇၸွမ်းႁၼ်ၶႃႈလူး။ ဢေႃႈ သၵႅၼ်ႇၼႃႇၶႃႈ ပဵၼ်ၼႂ်းမိူင်းတႆးၶႃႈဢေႃႈ။ တူၺ်းၶႃႈလူးၼေႃႈ ၼႃႇၼွင်ႉၸၢႆးၶႃႈႁဝ်းတီႈ ၸွၼ်ႇလႆႈမီးၶေႃႈၸွၼ်ႇလႆႈၼေႃႈ ၶေႃႈၵၢင်ႈလႆႈမႃး ၶေႃႈပွႆးၶေႃႈလၢၼ်ႉ မိူဝ်ႈယၢမ်းၶႅင်လိူၼ်ႁႃႈ ၽႂ်ၵေႃႈလွင်ႈထၢင်ႇငိၼ်းၼႃႇ ပျေႃႇၸႂ်ၵူႈၵူၼ်းၼႃႇၵူၼ်း။ ၽဵင်းထုင်ႉတႆးႁဝ်း လီႁၵ်ႉၼႃႇၶႃႈ။ ဢေႃႈၼေႃႈ ဢၼ်ၼႆႉၼေႃႈ ၶွပ်ႇမႃးထိုင်မိူဝ်ႈဝႃးၼႃႈ ၽုၵ်ႈလိူၼ်ၼႃႈႁႃႈ ႁဝ်းၵေႃႈမူၼ်ႈၶႃႈယဝ်ႉၼေႃႈ။ ဢၼ်ၸဝ်ႈတႃႇၼပွႆးၵေႃႈ သိုဝ်ႉဝႃႈသိုဝ်ႉယဝ်ႉ လူၼ်ႉဝႃႈလူၼ်ႉၼႃႇ မူၼ်ႈၵျေႃႇ ဢေႃႈၼႃႇ ဢၼ်ၼႆႉပဵၼ်ဢႃႇ ၸဝ်ႈလူင်ၵေႃႈ ထိုင်မိူဝ်ႈဝႃးၼႃႈ ၽုၵ်ႈသေၶျွင်းသေၶျႃႇ တေၶႃႈမေႃသင်ႇၵႃႇၼႃႇ ၶဝ်ႈဝဵၼ်းတူဝ်ၼႆဢေႃႈ။ ဢေႃႈ ၼႆဢေႃႈၼေႃႈ။ ၼႆႉပဵၼ်တၢင်းမေႃတႆးႁဝ်းၵူႈၵေႃႉၼႆၶႃႈ။ ၽဵင်းထုၵ်ႇၽဵင်းငႄႈတႆးဢွၼ်ႇႁဝ်းၼႆႉ လႆႈလီသိမ်းဝႆႉၼႆၶႃႈၼေႃႈ။ သင်ဝႃႈ ၼႃႈ ပီႈၵွၼ်ႇၶႃႈလူးၼေႃႈ ၸဝ်ႈၼႃႈ ၸဝ်ႈတႃႇၼႃႈႁဝ်းၶႃႈၼေႃႈ မီးသဵင်လီၼႃႈထူင်ၼေႃႈ ၵိုင်ႇဢဝ်ပႃႈဢူႈလူင် တင်းၼမ်ၶႃႈၼေႃႈ ၸမ်ၵႆၼေႃႈ ဢမ်ႇလႆႈမီးသေၵွၼ်ႇ တိၼ်ပႆဝၢင်းၶႃႈၶႃႈၼေႃႈ ၵူၼ်းလမ်ၵူၼ်းလႂ်ၵေႃႈ ၸပ်းၵႃႈၵေႃႈၼေႃႈ လႆႈမႃးႁွတ်ႈပွႆႇၼႃႈမႄႈဢွင်ႇ လၢၼ်ၼွင်ႉၸၢႆးၶႃႈ သဝ်းပႃႇၽၢႆႇႁွင်ႇၼႆႉၵေႃႈ ယိၼ်းဝႃႈၸူမ်းႁူမ်ၶႃႈယဝ်ႉ။ ႁွႆးၼေႃႈ တူၺ်းၶႃႈလူးၼေႃႈ ၼႂ်းပွႆးၸဝ်ႈဝႆးၵေႃႈ ဢၼ်ၼၼ်ႉ လွင်ႈငိုၼ်းၼႃႇလီၼေႃႈ လွင်ႈၶမ်းတီႈလၼ်ႇၼေႃႈ ၸၢႆးၶႃႈသူ ပၼ်ႁႂ်ႈမၼ်းဝႆး။ ၵႃႈသူၺ်ႇ ၵႃႈ ၼႆႉ ၵမ်းၼႆႉ ပီႈၼွင်ႉ ၵႃႈ ၵႃႈႁူမ်ႈပႃးၵႃႈလူင် ၵူႈၵူၼ်းၵူႈပႃးၵႃႈၼေႃႈ ဢၼ်ၼႆႉ ၵႃႈသူၺ်ႇ ၵေႃႈလႆႈမေႃလီၵႃႈလႆႈ ၵႃႈလႆႈ ႁဝ်းတေပေႃႉဢဝ်ဝႆႉၵႃႈ ဢဵင်းၵေႃႈလႆႈဢႃႈ ၵႃႈလႆႈ ဢၼ်ၼႆႉၵေႃႈလူး ဢၼ်ၵေႃႈ လႆႈ ပေႃးဢၼ်လႆႈၸႂ်ၼႆၵေႃႈ သမ်ႉမႃးတီႈၵႃႈၶႃႈသူႇ တင်းၵေႃႈမႃးၶႃႈသူႇၼႆႉ ၼႆႉဢေႃႈ ၶႃႈသူႇ ၼႆႉဢေႃႈ ၽဵင်းထုင်ႉတႆးႁဝ်းၼႆႉၶႃႈ လႆႈသႂ်ႇၼႂ်းပၢၵ်ႇၼေႃႈ။ ၸင်ႇဝႃႈ တီႈၵႂႃႇၶႃႈလူးၼေႃႈ ယၢမ်းလဵဝ်ၼေႃႈ မီးၼႂ်းသထေးၶဵင်ႇမႃးလႄႈ ၶႃႈပၼ်ၸူးမႃးၼေႃႈ ၵမ်းၼႆႉၶႃႈ တီႈၸဵၼ်းလႃႈတႃႇၵၢၼ်ၶွႆႈၼေႃႈ ၶႂ်ႈပဵၼ်ၵႃႈမႃးတွႆႇလႄႈ ၸူးမင်ႇၵလႃႇ မႃးၶႃႈ တေယဝ်ႉၶိုၼ်းၵႂႃႇ လိုမ်းမႃးလႄႈ ထၢမ်ၸိုဝ်ႈလူး သဵင်ၶဝ်။ 24 ပီၼႃႇၶႃႈ။ ဢၼ်လႂ်တူၺ်းၶႃႈလူးၼေႃႈ သူၸဝ်ႈပဵၼ်သတ်းၼႃႇ တီႈပဵၼ်ၸိုဝ်ႈၶဝ်ငိုၼ်းလႃႈၶိုၼ်ႈတွၼ်း မိူဝ်ႈၵိၼ်လီၼေႃႈ မိူဝ်ႈၼွႆႉၼႃႇ ႁႂ်ႈၶႅၼ်း ၶႃႈၸႂ်ၵေႃႈၶႃႈ ယၢမ်း ၼႆၶႃႈၼေႃႈ။ ဢေႃႈ ယွၼ်းသူးပၼ်ၵၼ်ၼႆၶႃႈ။ ၼႂ်းၽဵင်းထုင်ႉတႆးႁဝ်းလီႁၢင်ႈၼႆၶႃႈ။ ဢေႃႈၼေႃႈ ၼႆလႃႈၼေႃႈ ၸၢႆးၶဝ်ၵေႃႈ မီးၶေႃႈၵႂၢမ်း ၸွႆႈသူးသူးတွင်း ပျႃးၸွင်ႇၽြႃးတြႃးၶႃႈၼေႃႈ။ လႃႈၼေႃႈ ၸွႆႈၶဝ်ၵေႃႈ ပႆႁူႉပႆၵျႃႉ ပဵၼ်တႃၸဵပ်း ဢၼ်ၼႆႉ ၽွင်းမိူဝ်ႈၶမ်းၸဝ်ႈၶႃႈ ၸၵ်းမိူဝ်ႈၵႃႈလႄႈၼေႃႈ ပဵၼ်ၵႃႈၶႂ်ႈဢဝ်တီႈမႆႈ ၼေႃႈ ၸဵပ်းႁိုဝ်ၵေႃႈ ၸဵပ်းမၼ်းၼေႃႈ ၶႂ်ႈပီႈၼွင်ႉ ၵူႈတီႈၵူႈတၢင်းလႆႈႁၼ်ၼႆၶႃႈ ၸဝ်ႈၼေႃႈ ပၼ်မႆႈပၼ်ၼႆၶႃႈ။